တႅၼ်းလွတ်ႈလႅဝ်းႁဝ်းၶဝ်ၶႃႈ။ မိူဝ်ႈၼႆႉ ၶႃႈႁဝ်းယိင်းမူႇၶမ်း တေမီးၶၢဝ်ႇ UWSA ပၼ်ၵႂၢမ်းမၼ်ႈ ၼၢင်းဢွင်ႇသၢၼ်းသူႉၵျီႇ ဝႃႈတေဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်လႄႈ ၶၢဝ်ႇပၢင်ၵုမ်မၢၵ်ႇၸၢင်ႈယၢင် မၵ်းမၼ်ႈလွင်ႈဢုပ်ႇဢူဝ်းသၢမ်ၽၢႆႇၼႆၶႃႈ တေမႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇၶႃႈ။ ယူႇတီႈၼႂ်းပၢင်ဢုပ်ႇဢူဝ်း ၼေႇပျီႇတေႃႇသေ တပ်ႉသိုၵ်းမိူင်းဝႃႉ ၽွမ်ႉႁူမ်ႈ UWSA ပၼ်ၵႂၢမ်းမၼ်ႈၵႅၼ်ႇ တီႈၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇဝႃႈ ဝႃႉတေဢမ်ႇၽၢတ်ႇဢွၵ်ႇၼႂ်းမိူင်းႁူမ်ႈတုမ်ၵႂႃႇသေဢမ်ႇၵႃး တေႁဵတ်းပဵၼ်တွၼ်ႈၼိုင်ႈသိုပ်ႇၼိုင်ႈသေ ယူႇဝႆႉၸွမ်းၼႂ်းမိူင်းႁူမ်ႈတုမ်ၵႂႃႇ ၽွင်းဢုပ်ႇၵၼ်ဝႃႈၼႆ။ ၼၢင်းဢွင်ႇသၢၼ်းသူႉၵျီႇ လႆႈတိုၵ်းသွၼ်းပႃးႁႂ်ႈ UWSA ၼႃႈလိၼ်ၶိုၵ်ႉတွၼ်းမၢႆ 2 လႄႈ NDAA ၼႃႈလိၼ်ၶိုၵ်ႉတွၼ်းမၢႆ 4 ၶဝ်ႈႁူမ်ႈပႃးၸွမ်းၼႂ်းပၢင်ၵုမ်လူင်ပၢင်လူင် ႁူဝ် 121 ပီ။ ၽၢႆႇ UWSA လႄႈ NDAA ၵေႃႈ မီးလွင်ႈႁၼ်လီၵမ်ႉထႅမ်ၸွမ်းယူႇ။ ၵူၺ်းၵႃႈ တေႁဵတ်းၸိူင်ႉႁိုဝ်သေ ၶဝ်ႈႁူမ်ႈပႃးၸွမ်းၵႂႃႇၼႆၼၼ်ႉတႄႉ ယူႇတီႈသွင်ၸုမ်းၼႆႉလႄႈ တင်းၶွမ်ႇပၼီႇ လွင်ႈငမ်းယဵၼ်ၶဝ် တေမႄးဢုပ်ႇဢူဝ်းငူပ်ႉငီႉၵၼ်ၵႂႃႇထႅင်ႈဝႃႈၼႆ။ လိူဝ်ၼၼ်ႉဢမ်ႇၵႃး ၼၢင်းဢွင်ႇသၢၼ်းသူႉၵျီႇ သိုပ်ႇတိုၵ်းသူၼ်းႁႂ်ႈသွင်ၸုမ်း UWSA လႄႈ NDAA လူင်းလၢႆးမိုဝ်း ႁဵတ်းလိၵ်ႈႁူမ်ႈမၢႆ ၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉ NCA ၸွမ်းလူင်ပွင်ၸိုင်ႈၵႂႃႇပႃးသေ မီးလွင်ႈဢုပ်ႇဢူဝ်းၵၼ်ၵႂႃႇ လူင်းလူင်းလႅင်းလႅင်းဝႃႈၼႆ။ မိူဝ်ႈႁူပ်ႉထူပ်းတင်း ၽူႈၵွၼ်းသိုၵ်းမၢၼ်ႈသုင်သုတ်း ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇၼၼ်ႉၵေႃႈ မိၼ်းဢွင်ႇလၢႆႇလၢတ်ႈဝႃႈ ပုၼ်ႈတႃႇၸိုင်ႈမိူင်း ဢၼ်ပႆဝႆႉၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇ ယူႇယၢမ်းလဵဝ်ၼႆႉ ပေႃးတေၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈလႆႈၼၼ်ႉၵေႃႈ ၶႂ်ႈႁႂ်ႈၽၢႆႇၼိုင်ႈလႄႈၽၢႆႇၼိုင်ႈ ၵေႃႉၼိုင်ႈလႄႈၵေႃႉၼိုင်ႈ မီးလွင်ႈၶဝ်ႈၸႂ်ၵၼ်သေ ႁဵတ်းၵေႃႉၵၼ် ၼင်ႇပီႈဢၢႆႈၼွင်ႉၸၢႆးၵၼ်သေ ႁူမ်ႈမိုဝ်းၵၼ်ပွင်သၢင်ႈၼႃႈၵၢၼ်ၵႂႃႇဝႃႈၼႆ။ ၼွၵ်ႈသေၼၼ်ႉ မိၼ်းဢွင်ႇလၢႆႇ သိုပ်ႇလၢတ်ႈၼႂ်းပၢင်ၵုမ် ဢၼ်ဢုပ်ႇၸွမ်း UWSA လႄႈ NDAA ၵႂႃႇထႅင်ႈဝႃႈ ယိူင်းဢၢၼ်းတၢၼ်ႇတေႃႇမၢၼ်ႈတႄႉ ပဵၼ်ပုၼ်ႈတႃႇႁႂ်ႈၸိုင်ႈမိူင်းၵတ်းယဵၼ်ၼိမ်သဝ်းသေ ၶိုၼ်ႈယႂ်ႇမႂ်ႇသုင်။ ၸိူဝ်းပဵၼ်ၵူၼ်းသိုၵ်းမၢၼ်ႈလႄႈတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ မီးပုၼ်ႈၽွၼ်းမိူၼ်ၵၼ်။ ၽၢႆႇတၢၼ်ႇတေႃႇမၢၼ်ႈၵေႃႈ တိုၼ်းမီးၵၢင်ၸႂ် ၶႂ်ႈႁႂ်ႈၸိုင်ႈမိူင်း ၵတ်းယဵၼ်ၼိမ်သဝ်းယူႇတႄႉတႄႉဝႃႈၼႆ။ ၵူၺ်းၵႃႈ ဢွင်ႈတီႈၽွင်းမိူဝ်ႈတေဢဝ်လွင်ႈငမ်းယဵၼ်ၵၼ်ၼၼ်ႉသမ်ႉ ၽၢႆႇတပ်ႉသိုၵ်းမၢၼ်ႈ တိုၵ်ႉမီးလွင်ႈယိပ်းၵမ်ဝႆႉ ပိူင်လွင်ႈပူတ်းဝၢင်းၵွင်ႈၵၢင်ႇ ဢၼ်ၽၢႆႇၸၢဝ်းၶိူဝ်းဢမ်ႇၽွမ်ႉၸွမ်းလႆႈဝႆႉတေႃႇမိူဝ်ႈလဵဝ်လႄႈ ပိူဝ်ႈတႃႇတေပဵၼ်မႃး ပၢင်ၵုမ်လူင် ငမ်းယဵၼ်မိူင်းႁူမ်ႈတုမ်ၼၼ်ႉ ငဝ်းလၢႆးၽၢႆႇၼိုင်ႈလႄႈၽၢႆႇၼိုင်ႈ တေႁဵတ်းႁိုဝ်ယွၼ်ႇယၢၼ်းတေႃႇၵၼ်ၼႆၼၼ်ႉ ပဵၼ်ဢၼ်တီႈလီသူၼ်ၸႂ်ဝႆႉဢၼ်ၼိုင်ႈသေဢမ်ႇၵႃး ၸွမ်းၼင်ႇမူႇဝႃႇတႃႉ ၽၢႆႇတၢၼ်ႇတေႃႇမၢၼ်ႈမီးဝႆႉၼၼ်ႉသမ်ႉ သင်တေယိပ်းၵွင်ႈၵၢင်ႇသေ တုၵ်းယွၼ်းလွင်ႈတီႇမူဝ်ႇၶရေႇသီႇတႄႉ ဢမ်ႇလႆႈဝႃႈၼႆ။ မိူဝ်ႈဝၼ်းထီႉ 29 လိူၼ် 7 ပီ 2016 ၼႆႉ တပ်ႉသိုၵ်းမိူင်းဝႃႉ ၽွမ်ႉႁူမ်ႈ UWSA ပၢင်သၢင်းလႄႈ တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉၸိူဝ်ႉၸၢတ်ႈ NDAA မိူင်းလႃး ႁူပ်ႉထူပ်းတင်း ၼၢင်းဢွင်ႇသၢၼ်းသူႉၵျီႇ ဢွၼ်တၢင်းသေ ၸင်ႇသိုပ်ႇႁူပ်ႉထူပ်းတင်း ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ဝႃႈၼင်ႇၼႆၶႃႈ။ ယူႇတီႈၼႂ်းပၢင်ၵုမ်လူင် ၽူႈၼမ်းၸၢဝ်းၶိူဝ်း ဝၼ်းထူၼ်ႈသီႇ ဢၼ်ဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈၵၢၼ်မိူင်း ၵူႈထၢၼ်ႈထၢၼ်ႈၼၼ်ႉသေ မီးၶေႃႈလႆႈၸႂ်ႁူမ်ႈၵၼ် တႅပ်းတတ်းမၵ်းမၼ်ႈ လွင်ႈဢုပ်ႇဢူဝ်းသၢမ်ၽၢႆႇ ဢၼ်ပႃးလူင်ပွင်ၸိုင်ႈ ပႃႇတီႇၵၢၼ်မိူင်းလႄႈ ၸုမ်းယိပ်းၵွင်ႈၵၢင်ႇ ဝႃႈၼႆ။ ႁူဝ်ၶေႃႈဢၼ်လႆႈဢုပ်ႇဢူဝ်းၵၼ် ၼႂ်းဝၼ်းထူၼ်ႈသီႇ ဝၼ်းထီႉ 29 လိူၼ် 7 ပီ 2016 ၼႆႉတႄႉ ၵဵဝ်ႇၵပ်းလွင်ႈ ပိူင်ဢုပ်ႇဢူဝ်းၵၢၼ်မိူင်း ၵူႈထၢၼ်ႈထၢၼ်ႈ ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈတင်း လူင်ပွင်ၸိုင်ႈ တူၵ်းလူင်းလႆႈၸႂ်ၵၼ်မႃးၸိူဝ်းၼၼ်ႉ ၵႂၢင်ႈၵႂၢင်ႈၶႂၢင်ၶႂၢင်။ ၼႂ်းပိူင်ၼၼ်ႉ မီးၵူၼ်းႁၼ်လီၵမ်ႉထႅမ်ၸွမ်းၵမ်ႈၼမ် ဝႃႈၼႆ။ ၸွမ်းၼင်ႇလႆႈႁူပ်ႉထူပ်းဢုပ်ႇဢူဝ်းၵၼ်မႃး ၼႂ်းၶၢဝ်းတၢင်း 4 ဝၼ်း ၼႂ်းဝၼ်းထီႉ 26 တေႃႇထိုင်ဝၼ်းထီႉ 29 လိူၼ် 7 ပီ 2016 ၼႆႉသေ ဝၼ်းထူၼ်ႈၼိုင်ႈၼၼ်ႉ လႆႈဢုပ်ႇဢူဝ်းၵၼ် လွင်ႈၶေႃႈမုၼ်း ၼႂ်းပပ်ႉၵႅမ်မိုဝ်း ယုၵ်ႉယၢင်ႇပၢင်လူင် ဢၼ်သၢမ်ၸုမ်း RCSS၊ SSPP၊ KIO လႆႈၸႂ်ၵၼ်ၶဵၼ်တႅမ်ႈဝႆႉလႄႈ ၼႂ်းၶေႃႈမုၼ်းပၢင်လူင် 1947 ပိူဝ်ႈၶိုၼ်ႈဢၼ်ပဵၼ်ၶေႃႈမုၼ်းတႃႇပၢင်ၵုမ်လူင်ငမ်းယဵၼ် မိူင်းႁူမ်ႈတုမ်သေဢမ်ႇၵႃး မီးလွင်ႈထွၼ်ထႅမ်မူၼ်ႉမႄး တႃႇၶိုၼ်းႁႂ်ႈပဵၼ်တီႈပိုင်ႈဢိင် ၽွင်းဢုပ်ႇဢူဝ်းၵၢၼ်မိူင်းၵၼ်မႃး ဝႃႈၼႆ။ ဝၼ်းထူၼ်ႈသွင် လႆႈဢုပ်ႇဢူဝ်းၵၼ် ၵဵဝ်ႇလွင်ႈပိုၼ်ႉထၢၼ် ပိူင်ငဝ်ႈပိုင်းမိူင်း ပုၼ်ႈပၢင်မိူင်းႁူမ်ႈတုမ်လႄႈ ပုၼ်ႈပၢင်ၸႄႈမိူင်းၸိူဝ်းၼႆႉသေ ၼင်ႇႁိုဝ်တေၸၢင်ႈႁဵတ်းသၢင်ႈၼႃႈၵၢၼ်ႁူမ်ႈၵၼ်ၵႂႃႇၼၼ်ႉသမ်ႉ မီးလွင်ႈလႆႈၸႂ်တမ်းဝၢင်းပိုၼ်ႉထၢၼ်ႁူမ်ႈပိူင်ၵႂႃႇ ပႅတ်ႇၶေႃႈ ဝႃႈၼႆ။ ဝၼ်းထူၼ်ႈသၢမ်သမ်ႉ လႆႈဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈမူႇပိူင်ၵၢၼ်ၵႅတ်ႇၶႄလႄႈ ႁူမ်ႇလူမ်ႈၸိူဝ်ႉၸၢတ်ႈ တႃႇဢၼႃႇၵၢတ်ႈတၢင်းၼႃႈ မိူင်းႁူမ်ႈတုမ်ၾႅတ်ႇတရႄႇ ႁူမ်ႈတင်းပိုၼ်ႉထၢၼ် မူႇပိူင်မိူင်းႁူမ်ႈတုမ်လႄႈ ၸႄႈမိူင်းၼႂ်းၼၼ်ႉ တေမီးလၵ်းပိူင်ၵႅတ်ႇၶႄလႄႈႁူမ်ႇလူမ်ႈ လၵ်းပိူင်ၵေႃႇသၢင်ႈတပ်ႉသိုၵ်း လၵ်းပိူင်သုၼ်ႇလႆႈၶဝ်ႈႁူမ်ႈၸွမ်းၼႂ်းတပ်ႉသိုၵ်း ၸိူဝ်းၼႆႉ ဝႃႈၼႆ။ ၼွၵ်ႈသေၼၼ်ႉ ဢၼ်ယူႇတီႈၶွင်ႇသီႇၾႅတ်ႇတရႄႇ ၸၢဝ်းၶိူဝ်းၽွမ်ႉႁူမ်ႈ UNFC ၶဵၼ်တႅမ်ႈဝႆႉ ပိူင်ယုၵ်ႉယၢင်ႇ ငဝ်ႈပိုင်းမိူင်း ၼႂ်းၸႄႈမိူင်း 12 မိူင်းၼၼ်ႉ သႂ်ႇဝႆႉပႃးၸႄႈမိူင်းဝႃႉၼႆလႄႈ ယူႇတီႈတူဝ်တႅၼ်းၽၢႆႇၸၢဝ်းၶိူဝ်းတႆး လႆႈတုမ်ႉတွပ်ႇသၢၼ်ၶတ်းၵႂႃႇ ၸွမ်းၼင်ႇၼႂ်းၶေႃႈယိူင်းဢၢၼ်း ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU မီးဝႆႉၼၼ်ႉသေ ဢဝ်လွင်ႈၼႆႉ ယဵၼ်ၵႂႃႇပႅတ်ႈ ဝႃႈၼႆ။ ၵူၺ်းၵႃႈ ၵဵဝ်ႇလွင်ႈၸႄႈမိူင်းဝႃႉၼႆႉသေ ယူႇတီႈပၢင်ၵုမ်မၢၵ်ႇၸၢင်ႈယၢင်ႈ တေၶိုၼ်းမႄးၽွတ်ႈတင်ႈပၼ် ၶေႃႇမတီႇဢၼ်ၼိုင်ႈသေ ထတ်းထွင်ၵႂႃႇၶိုၼ်း ဝႃႈၼႆ။ ဢၼ်ပဵၼ်ၸုမ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIO ၵေႃႈ လႆႈမီးလွင်ႈတူၵ်းပႃး လွင်ႈၵဵင်ႇၽႄၸႄႈမိူင်းၶၢင် ၼႂ်းမိူင်းတႆး မိူၼ်ၵၼ်။ ၵူၺ်းၵႃႈ ယူႇတီႈၸုမ်းတူဝ်တႅၼ်းၽၢႆႇၸၢဝ်းၶိူဝ်းယၢင်းလႅင် လုၵ်ႉတၵ်ႉပၼ်ၾၢင်ႉသတိလႄႈ ၸင်ႇဢဝ်လွင်ႈၼႆႉ မွတ်ႇယဵၼ်ၵႂႃႇ ဝႃႈၼႆ။ ပၢင်ၵုမ်လူင် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸေးၸုင်ႇ တီႈမၢၵ်ႇၸၢင်ႈယၢင်ႈ ပိူဝ်ႈတႃႇႁၢင်ႈႁႅၼ်း ပၢင်ၵုမ်လူင်ငမ်းယဵၼ် မိူင်းႁူမ်ႈတုမ် ဢၼ်ပဵၼ်ပၢင်ၵုမ်လူင်ပၢင်လူင် ႁူဝ် 121 ပီလႄႈ ပိုၼ်ႉထၢၼ် လွင်ႈဝႆႉဝၢင်း ၶေႃႈၸုၵ်းမၼ်ႈ တႃႇၸၢဝ်းၶိူဝ်း ပေႃးတေၸၢင်ႈၵေႃႇသၢင်ႈလႆႈ မိူင်းႁူမ်ႈတုမ်ၾႅတ်ႇတရႄႇၼႆႉ လႆႈတႅပ်းတတ်း ဢၢင်ႈႁႂ်ႈယဝ်ႉတူဝ်ႈ ၼႂ်းၶၢဝ်းတၢင်း 4 ဝၼ်း ၼႂ်းဝၼ်းထီႉ 26 တေႃႇထိုင်ဝၼ်းထီႉ 29 လိူၼ် 7 ပီ 2016 ဝႃႈၼႆသေတႃႉ ၵူၺ်းၵႃႈ ပဵၼ်ဢၼ်ဢမ်ႇယဝ်ႉတူဝ်ႈလႄႈ လႆႈသိုပ်ႇၸတ်းပဵၼ်ပၢင်ၵုမ်ၵႂႃႇထႅင်ႈ ၼႂ်းဝၼ်းထီႉ 30 ထႅင်ႈဝၼ်းၼိုင်ႈ ဝႃႈၼႆၶႃႈ။ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်ၵႂႃႇယူႇၶႃႈ။ မႂ်ႇသုင်ၶႃႈ။